သင်ဝႃႈဢမ်ႇပျေႃႇ ဝႃႈဢမ်ႇပျေႃႇယဝ်ႉ တႆးၵေႃႈဢဝ်ၶဝ်ႈ ဝၢႆးလႆႈဢၼ်ၵေႃႈတီႈၵေႃႈတၢင်း ႁႃၵေႃႈၶုၵ်း ပွင်လၢႆပွၵ်ႈလၢႆၶိုၼ်း။ မၢင်ပွၵ်ႈမၢင်ၽဝ်ႇ ပေႃးတေၵိၼ်ၶဝ်ႈၵေႃႈၵမ်း တေၵိၼ်ၼမ်ႉၵေႃႈဢမ်ႇတေႃႇတေႃႇဝႃႈ ဢမ်ႇပျေႃႇဝႃႈဢမ်ႇပျေႃႇယဝ်ႉ တႆးၵေႃႈယေႃးႁၼ်ဢိူဝ်ႈၼေႃႈ ဝၢႆးလႆႈၵၢင်ၽၢတ်ႇယၢၼ်ပႅတ်ႈလၢင်းၶိူဝ်း မိူဝ်ႈသၢင်ႈသဝ်းတီႈႁဝ်းၵေႃႈဢမ်ႇပျေႃႇ ၶုၵ်းၶွပ်ႈၽွင်းမိူဝ်ႈႁႃၵႃႉ ဝူဝ်းၵမ်ဝူဝ်းၵဵတ်ႇဝူဝ်းၵႃႈလွင်ႈၼႃႇ။ ၸင်ႇဝႃႈ ယေႃးႁၢၼ်ႇသမ်ႉပၢၵ်ႇဝႃႈဝႃႈ ဢိူဝ်ႈ မႃးၽႅဝ်လၢင်းၶိူဝ်းႁိူၼ်းႁဝ်းၵေႃႈ မႂ်းသမ်ႉလႆႈမိူဝ်းႁႃဝႃႈၼႆဢေႃႈ။ မၼ်းယၢပ်ႇဢိူဝ်ႈ မေႃၵႂၢမ်းၼႆႉ တႆးၵေႃႉယေႃးႁၢၼ်ႇဢိူဝ်ႈ ၵွပ်ႈပိူဝ်ႈၵၢင်ၶိုၼ်း တၢင်းၶိုၼ်း တၢင်းၶိုၼ်း လႆႈလပ်းတႃမၢင်ပွၵ်ႈပွၵ်ႈၵႅၼ်ႇ။ ၸင်ႇဝႃႈ ဢမ်ႇလႄႇၵၼ်ၵေႃႈ ဢမ်ႇဝႃႈၼင်ႇၵဝ်ႇဝႃႈ သုတိမႂ်းမႃးၽႅဝ်ၵၼ်ၼႆယဝ်ႉ တေႃႇဢမ်ႇသမ်ႉမႃးတၵ်ႉတေႃႇ ၽႃႈလင်ဢိူဝ်ႈ မိူဝ်ႈလဵဝ်ၼႆႉ မႂ်းၽၢၼ်ၼႆႉ ဢၢႆႈၼၼ်ႉၵေႃႈ မႂ်းၶႅၼ်း ၼၼ်ႉၵေႃႈ မႂ်းၶႅၼ်း တေႃႈယင်းမႃးတွင်းမႃးထၢမ်လွင်ႈ။ သင်ဝႃႈႁႃးၵေႃႈ ၵွပ်ႈပိူဝ်ႈဢမ်ႇလႆႈသူၶဝ်ႈမႃး သမ်ႉၵွပ်ႈၼႂ်းတွၼ်ႈၽႄၼႄလိၼ်လပ်းလၢင်းၶိူဝ်း ၸွင်ႇဝႃႈ မႂ်းတႄႉ ၵဝ်ၸင်ႇငိၼ်းၶၢဝ်ႇၽၢဝ်ႇသေႃး ပိူၼ်ႈပၢၵ်ႇဝႃႈ ၵေႃႉလႂ်ၵေႃႉလႂ်ၵေႃႈ ၸဵမ်လဵၵ်ႉတေႃႇယႂ်ႇ မႂ်ႇတေႃႇထဝ်ႈဝႃႈ ၸဵမ်မၼ်းၸဝ်ႈ ဢိၵ်ႇၶႃႇၼႃႉ ဢိၵ်ႇပႃႈ ပိူၼ်ႈဝႃႈ ပွႆးၸၢႆးယေႃးႁၢၼ်ႇၼႆႉ ဢမ်ႇငၢႆႈဝႃႈ။ ဢလူဝ်း ၵူႈပွၵ်ႈတႄႉၵႃႈ ၵႂႃႇၵႃႉၶိုၼ်ႈယဝ်ႉ ႁူႉတိုၼ်းဝႃႈ မၼ်းၵႄႈၼႃႇၼႃႇၵူၺ်း။ တေႃႈလဵဝ်တႄႉ ၵဝ်ၵေႃႈငိၼ်းၶၢဝ်ႇမႂ်းလႄႈ ဢဝ်ၵႃႉပဵၼ်ႁိူဝ်း ဢမ်ႇၸႂ်ႈလႄႈဝႃႈ ၵႃႉဝူဝ်းၵႂႃႇလၢင်းၶိူဝ်း ၵဝ်ငိၼ်းၶၢဝ်ႇၵႃႉမႂ်းယွတ်ႈပဵၼ်ႁိူဝ်း ပဵၼ်ႁိူဝ်းဝႆႉၵႃႈႁဝ်းယဝ်ႉ ႁဝ်းယွၵ်ႇတီႈၶမ်းၽိတ်းၸႂ်ၼႃႇၼႃႇ။ ၸွင်ႇဝႃႈ မိူဝ်ႈႁႃးၵႃႉၸွမ်းၵၼ်တႄႉ ပျေႃႇၼႃႇဝႃႈ ၵူၼ်းၵၢင်ဝၼ်းၸမ်တေတူၵ်း မူၵ်းဝၼ်းၸမ်တေၸုမ်ႇလွႆမႃး လွႆးလွႆးတႄႉ ပဵၼ်ၼေႃႈ ဢမ်ႇငၢႆႈၼင်ႇၵဝ်ႇဝႃႈ။ ၵဝ်ၵေႃႈၽၵ်းၽိူင်လႅမ်ၵႃး ႁူမ်ႈပႃၵႂႃႇတဵၵ်းၼမ်ႉတဵင် သႂ်ႇသေၼွၵ်ႈဝႆႉပၼ်ဝူဝ်းဝႃႈ။ ၸွင်ႇဝႃႈ တၢၼ်ႇယေႃးႁၢၼ်ႇတႄႉ ႁႂ်ႈဝႃႈ ၵဝ်ဢမ်ႇတၼ်းၼႆ မိူဝ်ႈၼႆႉ ၵူႈလူဝ်ႇၵႂႃႇသူၼ်ယႃႈဝႃႈ။ ႁဵတ်းၼႆယူႇတႃႇသေႇ ၶၼ်လၢတ်ႈၶိူဝ်းၶိူဝ်း တႃႇၵဝ်ၼၼ်ႉၵူၺ်း ၵုမ်ႇပတ်ႉၶႅပ်ႈသေလႄႈဝႃႈ ဝၢႆးဝူၼ်ႉပဵၼ်ႁိူဝ်းပဵၼ်ႁိူဝ်း တၢင်းၵိၼ်ငၢၼ်းသေလႄႈ ၼွၵ်ႈသႂ်ႇ ၵမ်ႈဢမ်ႇလဵၵ်ႉဢမ်ႇယႂ်ႇ ဝူဝ်းထၢၼ်ႈၵိၼ်တွင်ႉ ပေႃးပႅင်းလွင်ႈၼႃႇ။ ၸွင်ႇဝႃႈ တႆးၵေႃႉယေႃးႁၢၼ်ႇ မႂ်းဢမ်ႇငိၼ်းၶၢဝ်ႇႁႃႉ ဢၢႆႈမိူဝ်ႈလဵဝ်တႄႉဝႃႈ ၸဵမ်မၼ်းတီႈပႃႇႁွင်ႇၼွင်ႉပႃႇတႂ်ႈ ၸဵမ်မၼ်းသထုင်ႇသထုင်ႇသၶႄႇဝႃႈ ၸဵမ်မၼ်း မိူင်းၶဝ်ယၢၼ်ၵုင်ႇသထုင်ႇသၶႄႇ ဢမ်ႇၵႃးဝႃႈ ႁူမ်ႈပႃးယူဝ်းတိယႃႇၵေႃႈ ပိူၼ်ႈၵႂႃႇၵႃႉၶုတ်းၼႂ်းသႅင်ဢၢႆႈ ပွတ်းတွၼ်ႈမိူင်းသူႈမၼ်းလိူင်ႇလိူဝ်ဢႃႈ။ သင်ဝႃႈ မႂ်းပႅတ်ႈႁေ ဝူဝ်းၵမ်ႇလႄႈ ဝူဝ်းၵႃ ဝူဝ်းၵႅင်း မိူဝ်ႈဝၼ်းၵွၼ်ႇ ဢွၼ်ပူၼ်ႉသိုၼ်းမႃး တီႈပၢင်လူင်ၵေႃႈ လီပႂ်ႉမႂ်းၵွၼ်ႇ ႁႃၵႂႃႇၵႃႉ ယူႇၸၢင်ႈတေလႆႈပဵၼ်သထေးၸဝ်ႈငိုၼ်းသႃႇ ႁႃၵႂႃႇၵႃႉသႅင်မႃး မီးၵေႃႈၸဵဝ်းၽၢၼ်ႇၼႃႇ။ ဝႃႈတႄႉၵေႃႈ လဵၼ်ႈဝႃႈ ႁဝ်းၵေႃႈ ၶုၵ်းသႂ်ႇၸႂ်ပွင်ႇၶွင်သူ ၵူႈၵေႃႉၵူႈၵူၼ်း ၸၢၼ်ႈလႆႈမိုတ်ႈၸုၼ်ၵၼ်ၼေႃႈ။ ဢူဝ်း ၸဵမ်ပီႈၼွင်ႉ သဝ်ယူႇပွတ်းတွၼ်ႈႁူဝ်ၼႃး ၸဵမ်မၼ်းပေႃႈလဵင်ႉပီႈမႃဝႃႈ ၶဝ်ၸဝ်ႈၸိူဝ်းၼႆႉ ႁဝ်းၵေႃႈ ၶုၵ်းသႂ်ႇၸႂ်ပွင်ႇယူႇတႃႇသေႇ ပီၶမ်ႈဝၼ်းၵႃႈ ၸဵမ်မၼ်းပီႈၼွင်ႉဝၢၼ်ႈလူင် ၸၢၼ်ႈထူင်ပီႈထုင်ႉ ၶဝ်ၸဝ်ႈၼႆႉ လႆႈမိူဝ်းဝႄႉႁဵတ်းၶႅၵ်ႇၵိၼ်ထမိင်းၸႃႉ ၵူၺ်းၵႃႈ မႃးၽႅဝ်ပွၵ်ႈၼႆႉ ပိူၼ်ႈႁွင်ႉလႃးလႃး ၵမ်းၼႆႉ မၢင်ပွၵ်ႈၵူၼ်းၼႆႉ ၸွမ်းဢေႃႈ ၽလင်တီႈၶေႃးၶုမ်ႇ။ ၸွင်ႇဝႃႈ ၸဵမ်မၼ်းပီႈတႃႇယႃႉဝႃႈ ႁူဝ်ၼႃႈၶႅၼ်းၼႃႇသေပိူၼ်ႈယဝ်ႉဝႃႈ ၵွပ်ႈပိူဝ်ႈလႆႈငိၼ်းသထၢင်ႇ ၶၢဝ်ႇသေလႄႈ ၸူမ်ႁူမ်ႈၵူၺ်းၵႃႈၼႆႉ ယင်းဢမ်ႇပိူင်ႁွတ်ႈၽႅဝ်မႃး ၽႅဝ်မိူဝ်ႈလႂ်လႃႇ ၵူၼ်းၵျေႃႇၽလင် ႁႂ်ႈပိူၼ်ႈဝႃႈလႃးလႃး မၢင်ပွၵ်ႈၶဝ် တႅၼ်းလီၸၢၼ်ႈသုတ်းသၼ်ႇ ၵူဝ်ၽလင်လႄႈ မိူဝ်ႈဝႄႈႁဵတ်းၼႂ်းၶႅၵ်ႇ ဢၼ်တႃႇၵိၼ်ၶဝ်ႈသုၵ်းၵၼ်ယူႇၼႃႇ။ ၵူၺ်းၵႃႈ ငိၼ်းၸိုဝ်ႈငိၼ်းသဵင်လၢႆလၢႆတူဝ်မႃး ပွႆးတႄႉ ဢမ်ႇပၼ်ႁႂ်ႈႁဝ်းႁၼ်ၼၼ်ႉၼေႃႈဝႃႈ မၢင်ၵမ်းၵမ်းၵေႃႈ ပႄႉၵႅၼ်ႇႁၢင်ႈသင်ၵၼ် ႁဵတ်းၼင်ႇၼႆမႃး ဢမ်ႇပဵၼ်သင်ၼင်ႇၵဝ်ႇၵဝ်ႇတႄႉ။ ဝၢႆးသေၽၢတ်ႇၶၼ်ၵႃးဝူဝ်းၼႆႉ ပဵၼ်သထေးၸဝ်ႈငိုၼ်းသႃႇ ၵႃးၵေႃႈမီးၵဝ်တႄႉယေႃးႁၢၼ်ႇ ၵူၺ်းၵႃႈၵႃးၵေႃႈ လုၵ်ႈဢွၼ်ႇပျေႃႇၸၼ်လဵၼ်ႈ ၸွမ်းသဵၼ်ႈတၢင်းပႆလူင်ၼႃႇ။ ၵူႈဝႃႈတႄႉၵေႃႈဝႃႈ လဵၼ်ႈႁႂ်ႈပေႃးၵိုင်ႇတၢၼ်ႇဝႃႈ ၺႃႇတိပီႈၼွင်ႉလၢင်းၶိူဝ်းၶဝ်ၸဝ်ႈဝႃႈ မီးၶဝ်ႈဢမ်ႇႁၵ်ႉၵိၼ် မီးငိုၼ်းဢမ်ႇႁၵ်ႉတႃႇ ႁဵတ်းပဵၼ်ၶူဝ်ၵႆတၢင်းၵႂႃႇမႃး ၼိပ်ႉပၢၼ်ႇၽႃႉၽုင်ႇယွတ်ႈႁွတ်ႈတီႈဝႃႈ မေးလူင်ၸုင်ပုင်ႇတြႃး ၽႂ်ၵေႃႈယိပ်းမႃးၶိၼ်ၼႆႉ ဢွၼ်ၽွမ်ႉၵၼ်ထပ်းတၢၼ်းယၢၼ် ၸင်ႇၶႃႈတေႃႇၶမ်းၸဝ်ႈလၢႆပႃး။ ပီၼႆႉၶဝ်ၸဝ်ႈၸင်ႇႁဵၼ်းဢဝ်ဝႃႈ ၵုသူဝ်ႇတႃႇၼယႂ်ႇ ပၢင်ထပ်းသၢင်ႈတၢင်းလူႇ ပီၶမ်းဝၼ်းၵႃး ထိုင်ဢတိပေႃးလႆႈမႃး မိူဝ်ႈႁွင်ႉၸူးမႃးၸၢတ်ႈထႅင်ႈ ၼွင်ႉၼႅင်ပေႃးတွႆႇႁႆႈမႃးၵႃႈ ဝိတ်းဢႅင်ႈဝိတ်းဢႅဝ်ႇ။ ၸင်ႇဝႃႈ ၺႃႇတိပီႈၼွင်ႉ ဝႃႈသင်မီးပွႆးမီးလၢမ်းလၢင်းၶိူဝ်း လႆႈၶၢမ်ႇတွၼ်ႈမႃးၽႅဝ် ၶႂ်ႈဢဝ်ၵေႃႈ ပိူဝ်ႈတၢင်းၵႂႃႇၼမ်ပူၼ်ႉသုတ်းတွၼ်း မဵဝ်းၵူၼ်းမီးမေးၼႆႉ ပဵၼ်ၼႆၶႂ်ႈဢဝ်ဢႃႈ။ မိူၼ်ၵၼ်တင်းဢၼ်ၼူၽႆးမီးႁၢင်ႈ ၽလၢင်ႇၵူၼ်းၵျေႃႇဢၢႆႈဝႃႈ ပဵၼ်ၵိၼ်ၵေႃႈယင်းဢမ်ႇပဵၼ်ၼွၼ်းဝႃႈ ၶၢႆလူမ်းၵူႈၶိုၼ်းၵူႈၶိုၼ်း ႁူႉတိုၼ်းဝႃႈ ဢမ်ႇယူႇၽႅဝ်ဝတ်းဝတ်း တွၼ်ႈမိူင်းၵိုင်လႄႈၼႃႇ။ ဝႃႈတႄႉၵေႃႈဝႃႈ လဵၼ်ႈၽုၵ်ႇဢွၼ်ႇတွၼ်ႈတွႆႇၼႆႉ လူဝ်ႇလႆႈသုၽသီႇတႃႇ မင်ႇၵလႃႇပၼ်ပီႈၼွင်ႉၸဝ်ႈပွႆးၶဝ်ၸဝ်ႈဝႃႈ ၽႂ်ပေႃးလႆႈၵိၼ်လႆႈလူႇလႆႈယူႇ လူၺ်ႈဢႃႇယုဝုၼ်ႇၼႃႇ သုၶ ပရပတိ ၽႃႇၼႃႇ ယသ ၵိၵ်ႉတိ တိရိ တေႇၸ လႃႇၽ ၽေႃးၵေႇဝႃႈ ၽႅဝ်ၽႅဝ်ၸိုင် ႁႂ်ႈပေႃးထိုင်မိူင်းၼိပ်ႉပၢၼ်ႇ ၵဝ်ႈၶၢၼ်ပုင်ႇသွမ်ႇထီး သူဝ်ႇၵႃႇပႆၵႂႃႇမႃး ၼိပ်ႉပၢၼ်ႇၽႃႉ လူင်ၼႆႉ ႁဵတ်းသင်ၵေႃႈတေႃႇ ပေႃႇသင်ၵေႃႈၵျႃႉ ၵႃႉသင်ၵေႃႈဢွင်ႇ သွင်တႅင်ၵေႃႈမျွၵ်ႈ ႁႂ်ႈပေႃးၵျႃႉသေ မူႇၵူႈပွၵ်ႈပွၵ်ႈၵွၼ်ႇၵႂႃႇ ၵူၼ်းယွမ်ႁႂ်ႈၸဵဝ်းပီး မင်ႇၵလႃႇပၼ်ၸဝ်ႈပွႆးၶဝ်ၼႄႇၼႃႇ။ ၸင်ႇဝႃႈ ဢဝ်ၵၼ်ၼႆၵႂႃႇၼႃႈဝႃႈ ၺႃႇတိပီႈၼွင်ႉ ၵူႈၵေႃႉၵူႈၵူၼ်းဝႃႈ ၽႅဝ်ၸဵမ်ၼႃးၶူင်း လူင်းၸဵမ်မႃး ၽႅဝ်လၢင်းၶိူဝ်း လၢႆၸိူဝ်းလၢႆၸိူဝ်း ၵူႈၵေႃႉၵူႈၵူၼ်းၶႃႈယႃႇ ဢဝ်ၵၼ်ၼႆၵႂႃႇၼႃႈဝႃႈ ႁႂ်ႈပေႃးလွတ်ႈၵၢင်လွင်ႈတၢင်းငဝ်ႈလႄႈ ၽေးဢလႄးယႃႇပေမႃးဝႃႈ ၸဵမ်ဝၼ်းယၢၼ်သူၵူႈတႅမ်ႇယၢမ်းၵၢမ်ႇယေႃး ဢမ်ႇလႆႈသူလေႃးမႃးပွင်ႇၽႅဝ် တီႈၼႂ်းဝၼ်းၼႂ်းၼႃး မင်ႇၵလႃႇပၼ်ၵူႈၵေႃႉၵူႈၵူၼ်း တဝူၼ်းလူႉၸုင်ၸွႆႈၼမ်ၵမ် ၵီႈမျႃးၸုတ်ႈပီႈၼွင်ႉဝၢၼ်ႈႁၢတ်ႇ မႃးၵၢတ်ႇၶွင်လေႃး ပေႃးလႆႈလူင်ၼႃႇ။ ၸင်ႇဝႃႈ တၢၼ်ႇၵျွင်း တၢၼ်ႇယႃႈလႅင် ၵႃႈပုၵ်ႈတွႆႇၼိမ် ဢဝ်ၶႅၵ်ႇမၼ်းၵႆၶႂ်ႈဢဝ် ၶွင်ဝၢၼ်ႈၼႆႉၵေႃႈ ၸၢႆးဢမ်ႇပိူင်ႁူႉၸၵ်းၸေးဝႃႈ ထၢင်ႇၸိူင်ႉဝႃႈ ႁူႉၵၼ်ၼၼ်ႉပဵၼ်ဝၢၼ်ႈၼၼ်ႉ ၵၼ်ၼၼ်ႉပဵၼ်ဝၢၼ်ႈၼႆႉ ပုၼ်ႉၼႆတႄႉ မင်ႇၵလႃႇပၼ်ႁမ်သေသေ တၢၼ်ႇယွင်ႈတၢၼ်ႇယႃႇၵႂႃႇ ၵူၼ်းၵျွႆႇၽၢၼ်မဵဝ်း ဢဝ်ၶႅၵ်ႇမၼ်းႁိုင်။ ၵႂႃႇလႄႇၸၢင်ႉၶမ်း ၵမ်းၵမ်းၵိၼ်ၼမ်ႉၼဵင်ႈ ၵႂႃႇဢႅဝ်ႇလႄႇၸဝ်ႈၼႃး ၵႆႇၺႃႇၶဝ်ပုၵ်ႉၸီႇ ၵႂႃႇဢုပ်ႇၸဝ်ႈႁႆႈ ၵႆႇလႆႈၵိၼ်တႅင် ၵႂႃႇၼႃႈႁႂ်ႈလူလင် ၶူဝ်သင်တူၵ်းၶိုၼ်ႈလႆႈ ၵႂႃႇၸူးၶုၼ် ယႃႇၵႂႃႇပႃႈၼႃႈ ၵႂႃႇၵိၼ်ၶႅၵ်ႇ ယႃႇႁႂ်ႈတူၵ်းလိုၼ်း ၵႂႃႇလႂ်ႁႂ်ႈပဵၼ်မူႇ ယူႇလႂ်ႁႂ်ႈပဵၼ်ၵေႃႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉ ၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်၊ လမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွမ်းႁႂ်ႈၶိုၼ်ႈတၢင်း ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်းၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈႁူပ်ႉလႆႈထူပ်း လႆႈထိုၵ်းလႆႈၺႃး လႆႈမီးတၢင်းၵျူဝ်းၸႃး ၸၵ်းၸုင်ဢဝ်လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပုမ်ဢၼ်ၼိုင်ႈ မီးယူႇတီႈၼႂ်းၸႂ် ၸွင်ႇဝႆႉလႄႈ မၼ်းဢမ်ႇႁၢႆတၢင်းလႂ်။ ထိုင်ၸႂ်ဝုၼ်ႇၶွၵ်ႈၶိုၼ်း ၼမ်ႉတႃၽႂ် ဢူဝ်း ၼမ်ႉမဝ်းသႂ် ပေႃးမႂ်းႁူႉ ဢမ်ႇလူဝ်ႇလၢတ်ႈမွၵ်ႇၽႂ် ၼွင်ႉပီႈတၢမ်ၸႂ် ႁိမ်းၼမ်ႉၵေးသႂ် ၵႆႉလႆႈမိူဝ်းၽႅဝ်လႄႈ လႄႈႁၵ်ႉပႅင်းၵၼ် တၢင်းႁၵ်ႉပႆႇပႃးသဵင်ႈသုတ်းပၢၼ် ပဵၼ်သင်လႄႈ သမ်ႉမႃးလႆႈၽၢတ်ႇယၢၼ်။ ဢမ်ႇယုမ်ႇၼႆၵေႃႈ ၶိုၼ်းၵိူတ်ႇပဵၼ်မႃးႁၼ် တၢင်းႁၵ်ႉၼႆႉ မၼ်းဢမ်ႇၸဵပ်းၵူၼ်းၽၢၼ် ႁၼ်ၸႂ်ၼၢင်းၼွင်ႉလဝ်ႈ မီးၸိူင်ႉၼၼ် ပွႆႇဝၢင်းပၼ်ၼၢင်းယူႇ ၵေႃႈၼၢင်းပီႈၸႂ်ၸမ်တေႃႇပၢၼ် ဝၼ်းဢၼ်ႁၵ်ႉၵၼ် ဝႆႉမိူဝ်ႈၼႂ်ၽၼ်း ၵႅပ်ႈၼိုင်ႈမႃးႁၼ် သႂ်လႄႈႁၵ်ႉပႅင်းၵၼ် မိူင်းလႅင်းၵႆၶၼ်လႆႈၶိုၼ်းယၢၼ် ပုမ်ဢၼ်ၼိုင်ႈမီးဝႆႉၼင်ႇၼၼ်။ ၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမဵတ်ႉ မႃးႁူပ်ႉထူပ်းထိုင်ၺႃး ၽူႈၶႅၼ်ႇၽူႈလူင် လႅၼ်တၢင်းတႅမ်ႈတၢင်းႁွင်ႉ ဢမတၶိူဝ်းတႆး ၼမ်ႉၵႂၢမ်းၸၢႆးၽလင်လႄႈ ပုၵ်ႈတီႈၼိုင်ႈၵေႃႈ ပဵၼ်ၼမ်ႉၵႂၢမ်းၶွင်ပေႃႈထဝ်ႈသၢႆမၢဝ်း ပေႃႈထဝ်ႈသၢႆမၢဝ်း ပေႃႈလုင်းသၢႆမၢဝ်းႁဝ်းၶႃႈၼေႃႈ။ ၽူႈၶႅၼ်ႇၽူႈလူင် လႅၼ်တၢင်းတႅမ်ႈတၢင်းႁွင်ႉ ပဵၼ်ဢမတၶိူဝ်းတႆး ၸိုဝ်ႈၵႂၢမ်းဝႃႈ ဢပုမ်ႇဢၼ်ၼိုင်ႈ။ ဢပုမ်ႇၵေႃႈပွင်ႇဝႃႈ မီးပဵၼ်သိုၵ်းပိုၼ်း လွင်ႈႁဝ်းတေလဝ်ႈ လွင်ႈႁဝ်းတေၶႆႈ တေသမ်ႉ တေဢုပ်ႇ တေဢဝ်မႃးပဵၼ်ဢတိၵ်ႈၼမိၵ်ႈတီႈလီၼႄႇ တေပဵၼ်ၶေႃႈဢေႃးဝႃႇတ ပဵၼ်ၽွၼ်းလီၽွၼ်းၵျႃႉၼႄႇ ၼၼ်ႉပိူၼ်ႈႁွင်ႉဝႃႈ ဢပုမ်ႇ။ ဢပုမ်ႇၼႆႉ ႁဝ်းတေၶႆႈၼႄပၼ်လုၵ်ႈပၼ်လၢင်း ပၼ်လုၵ်ႈပၼ်လၢၼ်ၼႄႇ ၶႆႈပၼ်တပႄးတပၢၼ်း လုၵ်ႈႁဵၼ်းႁဝ်းၼႄႇ ၼင်ႇႁိုဝ်ၶဝ်တေမီးတၢင်းႁတ်းႁၢၼ် ယုၵ်ႉဢဝ်မႃးပဵၼ်ဢတိၵ်ႈၼမိၵ်ႈတီႈလီ ပဵၼ်တီႈတႅၵ်ႈတီႈတူၺ်း ပၼ်လုၵ်ႈလၢင်းလုၵ်ႈလၢၼ် ၸိူဝ်ႉၸႃႉ လုၵ်ႈႁဵၼ်းႁဝ်း ၸႃႉၸိူဝ်းၼႆႉ ၵႂၢမ်းတႆးႁဝ်း ပိူၼ်ႈႁွင်ႉဝႃႈ ဢပုမ်ႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးပဵၼ် ၸႂ်ႉဝႃႇၸႃႇၼမ်ႉၵႂၢမ်း ဝႃႈႁင်းၵေႃႉၼၼ်ႉ သေႃႇသူၼ်းၵေႃႉၼၼ်ႉၵေႃႉၼႆႉ ႁႂ်ႈၽိတ်း ႁႂ်ႈပိူင်ႈ ႁႂ်ႈႁိူင်ႈ ႁႂ်ႈၵိူင်း ႁႂ်ႈမိုၵ်ႈ ႁႂ်ႈလိူင်ႇ ယႃႉတဝ်ႈၵဝ်းတေႃႇၵၼ် ၼၼ်ႉပိူၼ်ႈႁွင်ႉဝႃႈ ၵႃႉၸိုဝ်ႈၶၢႆသဵင် ႁဵတ်းႁႂ်ႈၽိတ်းပိူင်ႈႁိူင်ႈၵိူင်းၼႂ်းၶေႃး မုသႃႇဝႃႇတ ႁဵတ်းႁႂ်ႈၽိတ်းပိူင်ႈႁိူင်ႈၵိူင်းၼႂ်းၶေႃး ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မုသႃႇဝႃႇတ လွင်ႈဝႃႇၸႃႇၼမ်ႉၵႂၢမ်း ပၢၼ်ပဵၼ်ၵူၼ်း ပေႃးၸိူင်ႉၼင်ႇၼၼ် ဢပုမ်ႇဢၼ်ၼိုင်ႈ ဢၼ်ၼႆႉၵေႃႈ ၵဵဝ်ႇလူၺ်ႈလွင်ႈ ပၢၼ်ပဵၼ်ၵူၼ်းလူးၼေႃႈ။ ၽူႈၶႅၼ်ႇၽူႈလူင် လႅၼ်ႈလႆႈတႅမ်ႈလႆႈႁွင်ႉ လေႃႇမုၼ်တူၼ်ၸႂ်ပၼ်ႁဝ်း မၼ်းၵေႃႈပဵၼ်ပုၼ်ႈၽွၼ်းလီ လႆႈထွမ်ႇလႆႈယိၼ်း လႆႈမူၼ်ႈလႆႈပျေႃႇ ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပၢၼ်ပဵၼ်ၵူၼ်း ဢမ်ႇဝႃႈၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ၽႃႇသႃႇၸိူဝ်ႉၶိူဝ်းလႂ်ၵေႃႈယဝ်ႉၼေႃႈ မၼ်းယူႇလူၺ်ႈၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈ။ မွင်ၵေႃႉႁၢင်ႈလီထူၼ်ႈလဝ်းထူၼ်ႈ ႁႃၵူပ်ႉႁႃၵူႈဢမ်ႇလႆႈ ႁဵတ်းဢမ်ႇထေႃႇၵေႃႇဢမ်ႇမၢၼ်ႇ သၢင်ႈဢမ်ႇတၼ်းယၢၼ်ဢမ်ႇၶိုၼ်ႈ မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇသိူဝ်းၸႂ်ၶမ်ႈၼႂ် လူဝ်ႇ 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 တၢင်းတုၵ်ႉၶၼွၵ်ႈမဝ်ႇၵႃႈ တုၵ်ႉၶပၢႆးၼႂ်း မၢၵ်ႇႁူဝ်ၸႂ်ၶမ်ႈၼႂ် တုၵ်ႉၶတူဝ် တုၵ်ႉၶၸႂ် မိူဝ်ႈလႂ်ၵေႃႈ ပေႃးဢမ်ႇလႆႈၵိၼ်လႆႈၼုင်ႈလႆႈဝႆႉ ဢမ်ႇလႆႈၵႂႃႇလႆႈပႆၸွမ်းပိူၼ်ႈ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်းလူး ၸၢတ်ႈလႂ်ပၢၼ်လႂ် ဢမ်ႇႁဵတ်းႁၢင်ႈသၢင်ႈပွင် ဢမ်ႇၶတ်းၸႂ်ငိူင်ႉဝႄႈ တၢင်းမိုၵ်ႈတၢင်းလိူင်ႇသေလႄႈ ဢမ်ႇဝိၼ်ႇဝၢႆးႁႃ တႃႇတီႈတေလႆႈသၢင်ႈပွင်ၵၢၼ်လီၵွင်းမူးၵုသူဝ်ႇ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးတႄႉ ယွၼ်းၽိတ်ႈမွၵ်ႇလၢတ်ႈႁႂ်ႈပီႈၼွင်ႉတႆးႁဝ်းၶႃႈ ၸဵမ်မၼ်းၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ၼင်ႇႁိုဝ်တေလႆႈမီးၽွင်းယၢမ်း လႆႈပိၵ်ႉပႅတ်ႈသဵၼ်ႈတၢင်းငရၢႆး ပိၵ်ႉပႅတ်ႈသဵၼ်ႈတၢင်းမိုၵ်ႈတၢင်းလိူင်ႇ တီႈပဵၼ်ဢၵုသူဝ်ႇဢပျတ်ႈသေလႄႈ ၶတ်းၸႂ်ၵျိူဝ်းၸႃး ပိုတ်ႇၽုၺ်ႇသဵၼ်ႈတၢင်း တႃႇႁဝ်းတေလႆႈသၢင်ႈပႃႇရမီႇၼႂ်းပၢၼ်ၵူၼ်း တႃႇႁဝ်းတေလႆႈသၢင်ႈၽွၼ်းလီၵုသူဝ်ႇ ႁဵတ်းႁၢင်ႈသၢင်ႈပွင် ႁဵတ်းမႁႃႇလႆႈ တႃႇႁဝ်းၶႃႈတေလႆႈၸႂ်ႉတေလႆႈၸၢမ်း ဢမ်ႇဝႃႈပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ။ ပေႃးၸိူင်ႉၼင်ႇၼၼ် ယွၼ်းၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉတႆးႁဝ်းၶႃႈ သိုပ်ႇယိုၼ်ႈပၼ် ႁႂ်ႈထိုင်ႁိူၼ်းထိုင်ယေး သိုင်ႈထိုင်ၸွမ်းၼႃႈၵၢၼ်ၼႃႈငၢၼ်း ၵူႈတီႈၵူႈတၢင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ ႁႃႈၼိဝ်ႉ ယွၼ်းဢဝ်ႁဵတ်းပဵၼ်မွၵ်ႇမူ လမ်ႇတူဝ် ယွၼ်းဢဝ်ႁဵတ်းပဵၼ်လႅၼ်တဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုၼ်ႈ တၢင်ႇၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် ၵုင်ႇၵူၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၵုင်ႇၵူၼ်းမုၼ်ငဝ်း ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေႇ ၸဝ်ႈၶုၼ်ၵႃႇလုၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝႃႉသုင်ႇတရီႇ ၶုၼ်ၼၢင်းသုရႃႇသတီႇ ၶုၼ်ၽီၶုၼ်သၢင် ၶုၼ်ပီၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမႃႇတေႇဝ ၽီတွတ်ႇၽီမႅတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃးမဝ်ႇၵႃး ၵျိူဝ်းၸႃးၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် ပႃႇရမီႇၶွင်သြႃႇသမႃးၶူးဝႃးၸဝ်ႈႁဝ်းၶႃႈ ဢၼ်မီးတင်းတႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇထီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇၶွင်သြႃႇသမႃးၶူးဝႃးၸဝ်ႈႁဝ်းၶႃႈလႄႈ ယွၼ်းၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈၽႅဝ်ထိုင် ၵုင်ႇၵူၼ်းမုၼ်ငဝ်း သြႃႇသမႃးၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ၸဵမ်မၼ်း ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယသေႉ 80000 သြႃႇၵွင်ၶဝ်ႈၸဝ်ႈ 84000၊ 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵႃႉ ၵီႈၼႃႈမေႃသူၸဝ်ႈ ၵူႈတူၼ်ၵူႈပႃး သြႃႇယသေႉ သမႃး သြႃႇၸေႃႇၵီႇ ၸီႇဝၵ သြႃႇတူၼ်ယႃႇယႃ သြႃႇသွၼ်ၽေႇသွၼ်ၵျၢမ်း သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႇ သြႃႇယီႇ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်း သြႃႇသွၼ်ၵႃႈ သြႃႇသွၼ်ဝႃႉသွၼ်ၽိၼ်း သြႃႇသွၼ်ၵတ်းယဵၼ်သိူဝ်းသႃႇ ဢထမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢတ်ႉထရသ သြႃႇပမေႃးၵ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ပေႇၸထမ်ႇမ လေႃးၵ 84000 ၵျၢမ်း ၵျၢမ်းလိၵ်ႈ ၵျၢမ်းထမ်း ၵျၢမ်းတဵၼ်း ၵျၢမ်းဢၢင်ႈ ၵျၢမ်းယုတ်ႈ ၵျၢမ်းယၢတ်ႇ ၵၢၼ်ထၢၼ်ႇမၢၼ်ႇတၢၼ်ႇတြႃး သေႃးဝဝိၵ်ႉၸ ဢၢင်ႈဝိၵ်ႉၸ ပထဝိၵ်ႉၸ ၵႃႇထႃႇ ၵႃႇထႃႇဝိၵ်ႉၸ ဢၢင်ႈပႁုသုတ ၵႃႇထၢၼ်ႇမၢၼ်ႇတၢၼ်ႇတြႃး သေႃးဝဝိၵ်ႉၸ ပထဝိၵ်ႉၸ ဢၢင်ႈဝိၵ်ႉၸ ၵႃႇထႃႇဝိၵ်ႉၸ သြႃႇပႁုသုတ သူၸဝ်ႈတင်းလူင်တင်းလၢႆ ၸဵမ်ဢၼ် 60 ပုမေႃထဝ်ႈ 90 ပုမေႃၶူး ၼၢတ်ႈပေႇႁူၵ်းထၢပ်ႈ ၶုၼ်သိၵျႃးမၢင်ႇ 33 ၸဝ်ႈ ၸဝ်ႈပႂ်ႉထိူၼ်ႇ ပႂ်ႉၼမ်ႉပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူဝ်ယႂ်ႇ လွႆလူင်သဝ်မိူင်း ၽီပႂ်ႉသတ်ႉတရၽၢၼ်ႇ တွင်ႇၸႅၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉဢွၼ်ႇ 500 မႁႃႇသမုတ်ႉတရႃႇ 505 မႄႈ ၽီပႂ်ႉသႃႇသၼႃႇ 5000 ပီမိူင်း ၼၢင်းၽီပႂ်ႉၸွင်ႇၽိူၵ်ႇထီၶၢဝ်ႁႃႈၽုင် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်ထမ်ႇ ၵႃႈပဵၼ်သမႃႇတေႇဝ ၽီထွတ်ႈၽီမႅတ်ႈ ၽီသူႇတေႃႇၵင်ႇတြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃးမဝ်ႇၵႃး ၵဵဝ်ႇၸႃႉၵုမ်ႇၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းဢဝ် တေႇၸႃႇဢႃႇယုင်ႇၵုင်ႇမုၼ် ၵႃႇထႃႇပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်း လႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆႈဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈ လွတ်ႈၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ၶႅၼ်းတေႃႈလႆႈမီးတၢင်းမဵတ်ႉတႃႇတြႃး ၼိူဝ်ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် ၵျၢင်ႉလီၵမ်လီ လႆႈႁူပ်ႉထူပ်းထိုၵ်ႇၺႃး သၢႆၽိူၵ်ႇသၢႆၶၢဝ် သၢႆမႁႃႇမဵတ်ႉတႃႇယႂ်ႇလူင် လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူႈၵၢႆႇတႆႈ ၶႅၼ်းတေႃႈႁႂ်ႈလႆႈသုၼ်ႇလႆႈလၢပ်ႈ ႁႂ်ႈၸူၵ်ႈလႆႈလၢပ်ႈ လႆႈမၢၵ်ႈလႆႈမီး လႆႈလီသေဢွၼ် တူဝ်တွၼ်းသေၵဝ်ႇသေလႄႈ ၵုင်ႇၵုၼ်းမုၼ်ငဝ်း သြႃႇသမႃးၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ၶႅၼ်းတေႃႈႁႂ်ႈမျႃႉထွၵ်ႇမျွၵ်ႈပၼ် ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ လႆႈယူႇႁူမ်ႈၵိၼ်ၸွမ်းၵၼ်ၵႂႃႇ ၼႂ်းၵမ်ႇၽႃႇလေႃးၵ ႁႂ်ႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၼွၼ်းလပ်းၵေႃႈႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈႁႂ်ႈလႆႈၶမ်းသႅၼ် ပႅၼ်ႇမိူဝ်းၵေႃႈႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႇၵျေႃႇၵျႃႉၵျႃႉၵႃႉ ထုၵ်ႇၶႃႈလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း ၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း တေလႆႈယွၼ်းသူးတွင်းထိုင် မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူႈၵၢႆႇတႆႈ ဢမျၢတ်ႈၼမ်ႉတွၼ်းၽွၼ်းလီ ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ လႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်းသေၵမ်းၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းဝၼ်းမိူဝ်ႈၼႆႉ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸေႇတၼႃႇၼၼ်ႉ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ၸိူဝ်ႉၸၢတ်ႈၶိုၼ်ႈယႂ်ႇမၢၵ်ႈမီးတူဝ်းတွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ်ၼမ်ၵၢမ်ႇၵျူဝ်ႇၸတႃႇဝႃႇသၼႃႇ ၼင်ႇႁိုဝ်တေလႆႈၸႂ်ႉ ၼင်ႇႁိုဝ်တေလႆႈၸၢမ်း တၢင်းယူႇလီမၢၵ်ႈမီး ငိုၼ်းၶမ်းပီႈၸေး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်တေလႆႈၶျၢမ်းသႃႇမၢၵ်ႈမီးၵႂႃႇၼႃႈ ဢမ်ႇႁႂ်ႈၶိုၼ်းမႃးတူၵ်းတုၵ်ႉၶ ယုပ်ႈယွမ်း။ ဢၼ်ၼႆႉ ပုၼ်ႈတီႈၼိုင်ႈ။ ပုၼ်ႈတီႈသွင် ၸိူဝ်းၸႃႉတိုၵ်ႉတူၵ်းတၢင်းယၢပ်ႇၵိၼ်း ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယမ်ၶိုၼ်ႈ ႁၢမ်းၵၢၼ်ႁၢမ်းငၢၼ်း ပၢၼ်ၵူၼ်းတူၵ်းတၢင်းလပ်းသိင်ႇၽိတ်း ႁႃတႃၵိၼ်တႃ ႁႃၵၢင်ၼႂ်ၵိၼ်ၵၢင်ဝၼ်း ႁႃၵၢင်ဝၼ်းၵိၼ်ၵၢင်ၶမ်ႈ ႁႃၵၢင်ၶမ်ႈၵိၼ်ၵၢင်ၼႂ် မိူဝ်ႈလႂ်ၼႃႈႁိူၼ်းတႃယေး ပီႈလႄႈၼွင်ႉ ၼွင်ႉလႄႈပီႈ ပေႃးဢမ်ႇထုၵ်ႇမေႃပေႃးၵႂၢမ်းၵၼ်ႁေပွၵ်ႈ ၸႃႉၸိူဝ်းၼႆႉ ၼင်ႇႁိုဝ်တေလႆႈၼပ်ႉယမ်ၵူဝ်းၵႂၢႆး ၼင်ႇႁိုဝ်တေလႆႈမီးပိင်ႇၺႃႇၺၢၼ်ႇ ၼင်ႇႁိုဝ်တေလႆႈပွင်ႇၸႅင်ႈလႅင်းလီ ၵဵဝ်ႇလူၺ်ႈလွင်ႈပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၼႂ်းၵမ်ႇၽႃႇလေႃးၵ ပဵၼ်ပုၼ်ႈၽွၼ်းလီၽွၼ်းၵျႃႉ။ ပေႃးႁဝ်းမီးပိင်ႇၺႃႇၺၢၼ်ႇ မီးတၢင်းႁိူင်းပိူင်းသႂ် မႃးထွင်ႇပိူင်းပၼ်မၢၵ်ႇႁူဝ်ၸႂ်ပီႈၼွင်ႉတႆးယဝ်ႉ တႃႇႁဝ်းယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တႃႇတီႈတေမၢပ်ႇမႂ်းငိတ်းဢဝ်ၵၼ် ပေႉၵိၼ်ၵၼ် ႁႅမ်ငႅၼ်းတေႃႇၵၼ် မၼ်းၵေႃႈတေမဝ်မၢင်လူင်းၵႂႃႇတိၵ်းတိၵ်းၼႆလႄႈ ပဵၼ်ပုၼ်ႈၽွၼ်းလီ ထိုင်လႆႈဢဝ်ႁႂ်ႈပီႈၼွင်ႉႁဝ်းၶႃႈ လႆႈပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉၵၼ်။ ပေႃးၸိူင်ႉၼင်ႇၼၼ် ဝၼ်းမိူဝ်ႈၼႆႉတႄႉ ဢမ်ႇဝႃႈမိူင်းတႆးလႄႈမိူင်းထႆး ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ၼႂ်းဝၼ်းမိူဝ်ႈၼႆႉၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 31 ၼႂ်းဝၼ်းသုတ်းသဵင်ႈလိူၼ် ႁူဝ်ထီႉ 5 ပီႈၼွင်ႉထႆးလႄႈဢင်းၵိတ်ႉလႄႈၵလႃးၶႃႈ။ ပီႈၼွင်ႉတႆးႁဝ်းၶႃႈတႄႉ ပဵၼ်လိူၼ် 6 လွင်ႈ 9 ၶမ်ႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈဝႃႈ လိူၼ် 6 ပဵၼ်လိူၼ်မႃႉၶမ်းၶွင်ၵူၼ်းပွၵ်ႉတေႃႇႁူး တၢင်းၵၢင်ဝၼ်းၵၢင်ၶိုၼ်း ယႃႇႁူႉ ယဝ်ႉၵေႃႈ ၵူၼ်းဝၼ်းသွၵ်ႉၵျႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်ႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းၵျႃႇသပတေး ဢဝ်ၵၼ်တေႃႇတေႃႇၶႃႈ။ ၼႂ်းဝၼ်းပွၵ်ႉတေႃႇႁူး ၵၢင်ၶိုၼ်းယႃႇႁူႉလႄႈသွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉ ဢမ်ႇလႄႇၵၼ်တေၸႃႉႁဵတ်းႁႅၵ်ႈ။ ၵူၺ်းၼႃႇဝႃႈ ၼႃႈၵၢၼ်တၢင်းပဵၼ်ယူႇ လူဝ်ႇႁဵတ်းၵႂႃႇၵိၼ်ၵႂႃႇ ႁဵတ်းလႆႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈႁဝ်းႁဵတ်းႁႅၵ်ႈလႆႈ ၺႃးဝၼ်းလီဝၼ်းမျၢတ်ႈဝၼ်းထုၼ်းမႃးယဝ်ႉ။ ၵူၺ်းၼႃႇဝႃႈ တႃႇတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်မိူဝ်ႈၼႆႉ တႃႇတီႈတေလူင်းၼႃႈၵၢၼ်မႂ်ႇ ၸႃႉၸိူဝ်းၼႆႉၼႄႇ ၶိုၼ်ႈႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇတီႈၼႃႈႁိူၼ်း ဢမ်ႇလီႁဵတ်းလႃးလႃး။ မိူဝ်ႈၼႆႉပဵၼ်ဝၼ်းပႅတ်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်းမိူဝ်ႈၼႆႉ ဢမ်ႇလီတေၸႃႉတီႈၼႃႈႁိူၼ်းတႃယေးပႃး ၼႃႈႁိူၼ်းတႃယေးတေပိၼ်ႈတေပင်း ဢမ်ႇလီႁဵတ်းလႃးလႃး ပဵၼ်ဝၼ်းပႅတ်ႈ ပႅၵ်ႉသမ်ႉဝႃႈပဵၼ်လိူၼ် 6 ၵေႃႈယဝ်ႉၼေႃႈ။ ယဝ်ႉမိူဝ်ႈၼႆႉၼၼ်ႉ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်းပႃး ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႈပႆတၢင်းၸွမ်း ဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈၽူႈမီးပိင်ႇၺႃႇၺၢၼ်ႇၼႆလႄႈ ဢမ်ႇလီတေၸႃႉဢဝ်လုၵ်ႈလၢင်းဢၢပ်ႈႁဵၼ်းလိၵ်ႈႁဵၼ်းလၢႆး ႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႇလွင်ႈႁေႃး လွင်ႈႁႆႇလွင်ႈတိူင်ႇ လွင်ႈၵျွၵ်းလွင်ႈၵႃႈ တေၽုၺ်ႇပၢင်လိၵ်ႈပၢင်တြႃး တေၸႃႉၵဵဝ်ႇၸႃး ၽိုၵ်းႁေႃလူတ်ႉႁေႃၵႃး မၼ်းပဵၼ်ပုၼ်ႈၽွၼ်းလီၶႃႈ ပိင်ႇၺႃႇထိုင်ၶႃႈ။ မိူဝ်ႈၼႆႉလွင်ႈၼႆႉငိူင်ႉဝႄႈၼေႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပၢႆဢမ်ႇပေႃးပဵၼ်ဝၼ်းၽီၵိၼ်မူပႃး ဢမ်ႇလီတေၸႃႉသိုဝ်ႉမူမႃးလဵင်ႉ ၼႂ်းဝၼ်းမိူဝ်ႈၼႆႉ။ မိူဝ်ႈၼႆႉပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၼေႃႈ။ ပႅၵ်ႉသမ်ႉဝႃႈပဵၼ် 9 ၶမ်ႈၵေႃႈယဝ်ႉ ဢႃႇၼႃႇၶွင်ၶမ်ႈ ဢမ်ႇပေႉလုၵ်ႈဝၼ်း ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼႂ်းဝဵင်းၵဵင်းမႆႇၼေႃႈ တီႈလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈၵၼ်ယူႇတႃႇသေႇၼေႃႈ။ ၸိူဝ်းၸႃႉလႆႈၵႂႃႇပုၵ်ႈၸေႃႇမႃးဝႆႉမိူဝ်ႈၼႆႉ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃးၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်းႁဝ်း ၵဵဝ်ႇၸႃးတေတႆႈဢဝ်ၸူၵ်ႈဢဝ်လၢပ်ႈ ယွၼ်းသုၼ်ႇယွၼ်းလၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ယွၼ်းတၢင်းမၢၵ်ႈတၢင်းမီးၶွင်ႁဝ်းၶႃႈၵေႃႈ မိူဝ်ႈၽုၵ်ႈၵၢင်ၼႂ်တဵမ်ၸဝ်ႉလႆႈ ဝၼ်းၸၼေႇ ဝၼ်းသဝ် တီႈ 1 တေငဝ်ႈၶဝ်ႈၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ မိူဝ်ႈၽုၵ်ႈ ၵဵဝ်ႇၸႃး ၽႂ်ၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးဝၼ်းမိူဝ်ႈၽုၵ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ တေမီးၶၢဝ်ႇငၢဝ်းလီ မႃးၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉႁဝ်းၶႃႈ ၵူႈဝၢၼ်ႈၵူႈမိူင်း ၵူႈဢိူင်ႇၵူႈတိူင်းၶႃႈ ပီႈၼွင်ႉႁဝ်းၶႃႈ။ ပႂ်ႉထႃႈထွမ်ႇငိၼ်းၼေႃႈ တေပဵၼ်လွင်ႈလႂ် ဢၼ်ဝႃႈၼၼ်ႉၵေႃႈ သျႄးပၼ်ၼမ်ၼမ် ထွမ်ႇတႅဝ်ငဝ်ႈတေႃႇထိုင်ပၢႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ် 6 ပဵၼ်လိူၼ်ၵူပ်ႉဢေႃႈ။ ပေႃးလပ်းတေလႆႈလပ်းၵိၵ်ႉ တေၵႂႃႇလပ်းၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 6 တေပဵၼ်လိူၼ် 6 လွင်ႈ 15 ၶမ်ႈ။ ဝၼ်းလိူၼ်လပ်း တေၵႂႃႇလပ်း ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 6 ၼႂ်းလိူၼ်ႁူဝ်တီႈ 6 ၶႃႈ။ ပဵၼ်ပုၼ်ႈၽွၼ်းလီတေႃႇ ၸိူဝ်းၸႃႉပီႈၼွင်ႉႁဝ်းၶႃႈ တူဝ်ႁဝ်း လုၵ်ႈလၢင်းႁဝ်း လုၵ်ႈလၢၼ်ႁဝ်း ၽူဝ်ႁဝ်း မေးႁဝ်း ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တေႃႇၵၼ်ၸႃႉၸိူဝ်းၼႆႉၼေႃႈ။ တႃႇတီႈတေလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ၸိူဝ်းၸႃႉတူၵ်းတၢင်းယၢပ်ႇၵိၼ်းၼမ်တၢၼ်ႇ ၼႂ်းပဵၼ်ပီမႃႉၶၢမ်ႇ ၼႂ်းပီၵေႃးၸႃႇ 1386 ၶု ပီၼၵႃးငူးယႂ်ႇၼႆႉၼေႃႈ။ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ ၵူၼ်းဝၼ်းလုၵ်ႉဝၼ်းသွၵ်ႉၵျႃႇ ၵူႈဢယွႆႇဢသၢၵ်ႈဢႃႉ။ ပေႃးႁဝ်းပဵၼ်ၵူၼ်းလုၵ်ႉဝၼ်းသွၵ်ႉၵျႃႇ ပီႈၼွင်ႉႁဝ်းၶႃႈ ၼုမ်ႇႁႂ်ႈၸၢႆးယိင်းၼၢင်းပၢတ်ႈ ဢႃႇယုဢသၢၵ်ႈတိုၵ်ႉ ယူႇ 24 25 ဢၼ်ၸႃႉၸိူဝ်းၼႆႉ မၼ်းပဵၼ်ၽွင်းယၢမ်း ၼမ်ႉၵၢမ်ႇၵျူဝ်ႇၸတႃႇဢူၼ်ႈပိူဝ်ႉ ဢၵုသူဝ်ႇတေမႃးမီး ၼိူဝ်ၽွၼ်းလီ ၵုသူဝ်ႇၽွၼ်းလီ တီႈႁဝ်းလႆႈႁဵတ်းႁၢင်ႈသၢင်ႈပွင်မႃး ၵူႈၸၢတ်ႈၵူႈပၢၼ် ပိူၼ်ႈႁွင်ႉဝႃႈ ၵုသူဝ်ႇလႄႈ ဢၵုသူဝ်ႇ မႃးၽႃႇထူပ်းၺႃး မႃးၽႃႇထူပ်းၺႃးတေႃႇၵၼ်ၼႆလႄႈ ၵႂၢမ်းတႆးႁဝ်း ပိူၼ်ႈထိုင်ႁွင်ႉဝႃႈ ပဵၼ်ပီမႃႉၶၢမ်ႇ မၼ်းပဵၼ်ၼင်ႇၼႆၶႃႈ။ ၼမ်ႉၵၢမ်ႇႁဝ်းတေဢူၼ်ႈပိူဝ်ႉ ယၢမ်းႁၵ်ႉယၢမ်းပႅင်းၵၼ်မႃး ၸွႆႈၵၼ်ႁဵတ်းႁၢင်ႈသၢင်ႈပွင်မႃး ထိုင်ၽွင်းယၢမ်းၼမ်ႉၵၢမ်ႇဢူၼ်ႈပိူဝ်ႉ ပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇႁဝ်း ၼၢင်းပၢတ်ႈ ဢႃႇယုဢသၢၵ်ႈႁဝ်း ယဵပ်ႇယၢင်ႈၶဝ်ႈမႃး 24 25 ၵမ်းၵေႃႈ မေႃမေးၵၼ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ယၢမ်းၵိၼ်ၸွမ်းၵၼ် ယူႇၸွမ်းၵၼ် ၼွၼ်းၸွမ်းၵၼ် ႁဵတ်းႁၢင်ႈသၢင်ႈပွင်ၸွမ်းၵၼ် ပေႃးမီးလုၵ်ႈမီးလၢင်း မီးလုၵ်ႈမီးလၢၼ် ထိုင်ၽွင်းယၢမ်းၼမ်ႉဢူၼ်ႈပိူဝ်ႉ မႃးထၢမ်ပၢႆႈပႅတ်ႈၵၼ်ဝႃႈ မႃးထၢမ်ၽေဢုၵ်ႉၸႃႇပိၵ်ႉၸေးဝႃႈ မႃးထၢမ်ပေႃႉထၢမ်ႁႅမ်ဝႃႈ ၸႃႉၸိူဝ်းၼႆႉ ပၢႆဢမ်ႇပေႃးမွင်ၵေႃႈ ႁၢႆႉသေၼၼ်ႉၼႃႇၵေႃႈ မွင်ၵေႃႉၵႂႃႇလၵ်ႉမီးမေးထႅင်ႈ မွင်ၵေႃႉၵႂႃႇမီးၽူဝ်ထႅင်ႈ မွင်ၵေႃႉၵႂႃႇလၵ်ႉလဵၼ်ႈၸူႉထႅင်ႈ မွင်ၵေႃႉဢဝ်ငိုၼ်းၶမ်းပီႈၸေး ၵႂႃႇတေႃႇၵႂႃႇလွင်းလူႉသုမ်းထႅင်ႈ မွင်ၵေႃႉလုၵ်ႈလၢင်းလုၵ်ႈလၢၼ်ၵေႃႈ တိုဝ်ႉတၼ်းဝႃႈယၢၵ်ႈဝႃႈယၢပ်ႇ ဢမ်ႇဢဝ်တဝ်ႈဢဝ်ထၢၼ်ႇ ဢမ်ႇဢဝ်ၵႅတ်ႉဢဝ်ၽိုၼ်း လႄႇၵၢင်ၶမ်ႈၵၢင်ၶိုၼ်း မိူၵ်ႈမိူၵ်ႈလိူင်လိူင် ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၼၼ်ႉ ၵႂၢမ်းတႆးႁဝ်း ပိူၼ်ႈထိုင်ႁွင်ႉဝႃႈ ပီမႃႉၶၢမ်ႇ ဝၼ်းမႃႉၶၢမ်ႇ ပဵၼ်ၽူႈမီးၼမ်ႉၵၢမ်ႇဢူၼ်ႈပိူဝ်ႉ ႁဝ်းတေလႆႈသုမ်း ႁဝ်းတေလႆႈသဵင်ႈ ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် လိူၼ်လပ်းၶိူဝ်းတႆးႁဝ်းၶႃႈ ထိုင်လႄႇၵၼ် ၼပ်ႉယမ်ၵူဝ်းၵႂၢႆး သၢႆၶူၼ်ႁူဝ်ပႅတ်ႈသေလႄႈ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း တူဝ်ႁဝ်း ၼႃႈႁိူၼ်းႁဝ်း လုၵ်ႈလၢင်းႁဝ်း ၽူဝ်ႁဝ်း မေးႁဝ်း တၢၼ်ႇလီတၢႆသဵင်ႈ ၵၢမ်ႇသုတ်းမုၼ် ဢဝ်ပီႈၸေးငိုၼ်းၶမ်း ၵႂႃႇလူႉၵႂႃႇသုမ်းပႅတ်ႈ မၼ်းၵေႃႈမွၵ်ႈလႆႈၸဵပ်းၼႆလူး။ တၢၼ်ႇၸဵပ်းၼမ်ၸဵပ်းဢေႇ တၢၼ်ႇၸဵပ်းဢေႇၵေႃႈ တေဢမ်ႇလႆႈၸဵပ်း တေဢမ်ႇလႆႈလူႉလႆႈသုမ်းၵႂႃႇၼႃႇ။ ၼင်ႇႁိုဝ်ၽွင်းယၢမ်းၼမ်ႉၵၢမ်ႇဢူၼ်ႈပိူဝ်ႉႁဝ်း ၼႂ်းပီတင်းပီ ႁႂ်ႈမၼ်းမဝ်မၢင်ႁူင်ႁၢႆၵႂႃႇ ႁဝ်းၶႃႈထိုင်လႄႇၵၼ်ၼပ်ႉယမ် သၢႆၶူၼ်ႁူဝ်ပႅတ်ႈ ၼႂ်းဝၼ်းလိူၼ်လပ်းလႄႈ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း ၵမ်ၼမ်ၼမ် လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူႈၵႆႇတႆႈၵၼ်။ ပေႃးၸိူင်ႉၼင်ႇၼၼ် ၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မီးႁႂ်ႈပူႇၸေႃႇၵူႈၵႆႇ။ ပေႃးပဵၼ်ၼႂ်းဝဵင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်းၶႃႈ။ ယဝ်ႉၵေႃႈ တီႈၵျွင်းဝတ်ႉၽြႃးသိင် ပဵၼ်ပီပိုင်ႈၶွင်ၵေႃႉၵိူတ်ႇပီၼၵႃးယႂ်ႇၼေႃႈ ၼၵႃးငူးယႂ်ႇ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပေႃးၵႂႃႇၽႂ်းမႃးၽႂ်း ၵႂႃႇၼႅတ်ႈမႃးၼႅတ်ႈၼႆၵေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ယူႇတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းၼိူဝ်လွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၵေႃႈလႆႈၶႃႈၼေႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉၸွမ်တွင်း လွႆတဝ်ႇတၢင်းႁွတ်ႈ ၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် ယူႇတၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သၢႆ 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉယူႇတၢင်းၼႂ်းတၢင်းၼိူဝ်လွႆဢိၼ်းထၼူၼ်း တေၵႂႃႇတီႈမႄႈၸႅမ်ႇ ပီႈၼွင်ႉမႄႈၸႅမ်ႇ မႄႈၼႃးၸွၼ်း မႄႈၼႃးၸွၼ်း မႄႈလႃးၼွႆႉ ၸႃႉၸိူဝ်းၼႆႉ မႃးတီႈမႄႈၸႅမ်ႇၶႃႈ။ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈ ယွၼ်းသုၼ်ႇယွၼ်းလၢပ်ႈၼႄႇ တႆႈႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေးၼႄႇ ဝၼ်းၵိူတ်ႇၽူဝ် ဝၼ်းၵိူတ်ႇမေးၼႄႇ ဝၼ်းၵိူတ်ႇလုၵ်ႈလၢင်းႁဝ်းၼႄႇ တႃႇတီႈတေၽႆးၸပ်းတဵၼ်းတႆႈလႆႈ မီးလွင်ႈၶေႉလွင်ႈၶဵင်ႇ လူဝ်ႇဢွၵ်ႇတႃႈပႆတၢင်းၵႆ လူဝ်ႇႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ႇၶိုၼ်ႈ ႁဵတ်းတၢင်းမၢၵ်ႈမီးၸီးပွႆးယေး တေဢွၵ်ႇတႃႈပႆတၢင်းၵႆ တေၶႂၢၵ်ႈတၢင်းမၢၵ်ႈမီးၸီးပွႆးယေး မီးလွင်ႈၶေႉလွင်ႈၶဵင်ႇ ၽႆးၸပ်းတဵၼ်းတႆႈလႆႈ။ ဝၼ်းၸၼေႇ ဝၼ်းသဝ် တီႈ 1 တၼင်းၼူၺ်ႇ ဝၼ်းတိတ်ႉ တီႈ 2 တၼင်းလႃႇ ဝၼ်းၸၼ် တီႈ 3 လႆႈလီဢေႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ တေလဵင်ႉၸဝ်ႈတီႈလႂ်ဝၼ်းလႂ် ပေႃးၸေးလေး ၵမ်းတေသပ်းလႅင်းၼႄပၼ်ၼေႃႈ။ ထွမ်ႇတဵဝ်းငဝ်းတေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ။ မႄႈလိမ်းမႄႈတႅင် ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈမႄႈတႅင်ၶႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႇၵႂႃႇ တေယူႇၽၢႆႇၶႂႃမိုဝ်း သဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ၶႃႈ ၵႂႃႇပူႇၸေႃႇလႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉၸိူဝ်းၸႃႉယူႇတၢင်း ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈဝၢၼ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈဢၢႆတႃႈတွၼ်း ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼၼ်ႉၶႃႈဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇမိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီၶဵဝ် လႄႈ ပိူၵ်ႇမၢၵ်ႇၸွၵ်း ႁႂ်ႈၼုင်ႈၶူဝ်းလဵင်းသီမူၼ်ႇထဝ်ႈမူၼ်ႇၼုမ်ႇ သွမ်ႇထဝ်ႈသွမ်ႇၼုမ်ႇ သီလႅင် သီၶွင်ႇ သီၶဵဝ် သီလိူင် ၸႃႉၸိူဝ်းၼႆႉ လႆႈလီၼႃႇၶႃႈ။ ႁဵတ်းဢၢင်ႈႁဵတ်းၽၢင်ယဝ်ႉၼႄၼႆၵေႃႈ ႁဵတ်းၵႅင်ႈၸႂ်လမ်ယူႇၼႂ်းၸႂ်သေလႄႈ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ၸႂ်လမ်ၼႂ်းၸႂ်ၼႆႉ ဢမ်ႇၸႂ်ႈဝႃႈ ၽၢင်မေႃႈၽၢင်ဝၢတ်ႇ ပိတ်းလုၵ်ႈပိတ်းမေး ၸင်ႇၵွႆႈဢွၵ်ႇႁိူၼ်းဢွၵ်ႇယေး ဢမ်ႇၸႂ်ႈ။ ႁဵတ်းၵႅင်ႈၸႂ်လမ်ယူႇၼႂ်းၸႂ်ၵႃႈၼၼ်ႉၵူၺ်း။ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ တႃႇတေလႆႈၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၸႃႉၸိူဝ်းၼႆႉ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႃႇတေလႆႈတႆႈပႅတ်ႈလိူၼ်လပ်း တႃႇတေလႆႈတႆႈဢဝ်ၶိုၼ်း ၼႂ်းလိူၼ် 7 မႂ်ႇ တႆႈပႅတ်ႈလိူၼ် 6 လပ်း ၵျႃႇသပတေး ဝၼ်းၽတ်းတီႈ 6 တႆႈဢဝ်ၶိုၼ်း ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 7 လိူၼ် 7 မႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ဝၼ်းတႆႈပႅတ်ႈ ၸုမ်းၽႂ်ၸုမ်းမၼ်းၵေႃႈ ၸုမ်းၸုမ်းၼေႃႈ တႆႈဢဝ်ၶိုၼ်းၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်လႆႈ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇပုၵ်ႈၸေႃႇတီႈဝဵင်းၵဵင်းလၢဝ်ၼၼ်ႉၶႃႈ။ တီႈသႅင်ႇၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈယူႇတီႈဝၢၼ်ႈမႄႈၼႃႉ လုၵ်ႉမႄႈတႅင်ၵႂႃႇၵဵင်းလၢဝ် ယူႇၽၢႆႇသၢႆႉမိုဝ်းႁဝ်းဢေႃႈ။ လုၵ်ႉၵဵင်းလၢဝ်ၵႂႃႇမႄႈတႅင် ယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ ၸပ်းတၢင်းလူင်ၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ဢေႃႈ။ ယဝ်ႉၵေႃႈ ပေႃးယူႇတၢင်းပဵင်းလူင် လၵ်းတႅင်ႇၵေႃႈ ပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉလႆႈ တီႈၼႂ်းဝဵင်းပဵင်းလူင် တီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ တီႈတၢင်းသၢမ်ၽႄၼၼ်ႉၼေႃႈ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ သႅင်ႇၸိၼ်ႉၸႅင်ႈၸေႈ။ ပေႃးယူႇၼႂ်းဝဵင်း ဝဵင်းႁႅင်း ပၢင်ပွၵ်ႉ ၵွင်းလူမ်း ၸႃႉၸိူဝ်းၼႆႉၶႃႈ သႅၼ်ႁႆမႁႃထၢတ်ႈ ၸႃႉၸိူဝ်းၼႆႉ မႃးပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ၼႂ်းဝၼ်းသွၵ်ႉၵျႃႇ ႁဝ်းတေသိုဝ်ႉထူင်ပႅၵ်ႉတိူၵ်ႈပႅၵ်ႉတႃႇ တီႈတေႁွမ်သိမ်းငိုၼ်းၶမ်းပိတ်ႉၸေး ၵူၼ်းဝၼ်းသွၵ်ႉၵျႃႇ လႄႇၵၼ်ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇလႄႈ သီၵမ်ႇထဝ်ႈ ပေႃးႁႂ်ႈမီး ဢႃႇၼႃႇဢမ်ႇၼၢတ်ႈ ဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး တေၼမ်လိူင်ႇၸွမ်းမႃး ၼႂ်းထူင်ၼႂ်းထွင်ႇ တီႈႁွမ်ပွင်ၼမ်လိူင်ႇလႆႈ လႄႇၵၼ်သုင်းသွင်ႇၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႈထဝ်ႈသွမ်ႈၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၶႃႈ လႄႇၵၼ်သုင်းသွင်ႇၸႂ်ႉ သီၶဵဝ် သီလိူင် သီလမ် ဢၼ်ၼႆႉ ၼၢမ်ႇၵၢမ်ႇၵဵဝ်ႇၸတႃႇ ၵူၼ်းဝၼ်းသွၵ်ႉၵျႃႇ ပီၼႆႉ ၵူၼ်းဝၼ်းသွၵ်ႉၵျႃႇ ပဵၼ်ၽူႈမီးၼၢမ်ႇဢူၼ်ပိူဝ်ႉၼေႃႈ။ ဢမ်ႇလီၵႂႃႇလႄႇ ၵၢင်ၶမ်ႈၵၢင်ၶိုၼ်းၼႄႇ ဢမ်ႇလီၵႂႃႇၸွမ်းၵူၼ်းတႆးၵေႃႉတႆးသေႇ ၵေႃႈသိၵူႈၸဵၼ်ၸႃႁႂ်ႈလီလီၼႃႇ။ ပီၼႆႉ ပဵၼ်ၽူႈမီးၼၢမ်ႇၵၢမ်ႇဢူၼ်ပိူဝ်ႉ ထိုင်ဝၼ်းလိူၼ်လပ်းမႃး ၵဵဝ်ႇၸႃႁႂ်ႈလႆႈဝႆႈၽြႃး ၼင်ႈၵမ်ႇမထၢၼ်း ပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း တေလႆႈၸေးၸုင်ၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈၼၼ်ႉၵေႃႈ ႁႂ်ႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈသေလႄႈ ၼင်ႇႁိုဝ်ႁဝ်းၶႃႈ တေလႆႈယူႇလီမၢၵ်ႈမီးၵႂႃႇၼႃႈ တေတႃႇလႆႈႁၼ်ပႂ်ႉထႃႈႁၼ်ၼႃႈ လုၵ်ႈၶူၺ်လုၵ်ႈပႂ်ႉ လုၵ်ႈလၢင်းလုၵ်ႈလၢၼ် ၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ ၼင်ႇႁိုဝ်ပၢၼ်ပဵၼ်ၵူၼ်းႁဝ်းၶႃႈ တေလႆႈသၢင်ႈပႃႇရမီႇ တေလႆႈၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇတေၸေးၸုင် တေဢဝ်ၸၢတ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ ၵေႃႈၶုၵ်းၶူၼ်ႉဝူၼ်ႉ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိုင်လူင် တေႃႇတၢင်းပဵၼ်ယူႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵူၼ်းဝၼ်းသွၵ်ႉၵျႃႇ ပဵၼ်ဝၼ်း ပိူၼ်ႈႁွင်ႉဝႃႈ ပဵၼ်ဝၼ်းမႃႉၶၢမ်ႇ ၼႂ်းပီၼႆႉၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈမႄႈသူၺ်ဢေႃႈ တီႈသၢၼ်သူမ်လဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလိၼ်သႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၵၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသုတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဝၼ်းသွၵ်ႉၵျႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ယဝ်ႉၵေႃႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ယွၼ်းလွမ်မုၼ်တူၼ်ၸႂ်ပၼ် ပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းမႄႈဢၢႆ တႃႈတွၼ်း ပုၼ်ႈၽွၼ်း ပီႈၼွင်ႉတၢင်းမႄႈတႅင် မႄႈထဝ်ႈသႅင် တီႈယူႇတၢင်းလမ်းပၢင်း ၸဝ်ႈသၢင်ႇၸဝ်ႈၸၢင်ႉ တီႈထွမ်ႇယူႇတၢင်းမႄႈႁွင်ႈသွၼ်ၶႃႈ။ ၶႂ်ႈယိၼ်းၼမ်ၵႂၢမ်းၶွင်ၼၢင်းယွတ်ႈမိူင်း ၼွင်ႉႁၵ်ႉပီႈၵေႃႉလဵဝ်ၶႃႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၸူမ်းတႄႉတႄႉၶႃႈ။ ၶႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ၽႂ်လႂ်လႆႈၼၢင်းယိင်းၼင်ႇၼႆမႃးပဵၼ်မေး ဢူဝ်း ပဵၼ်မႄႈၶွင်လုၵ်ႈ ပဵၼ်ၼႃႈႁိူၼ်းတႃယေးၵႂႃႇၼႃႇၵေႃႈ ပွင်ႇဝႃႈ တေတၵ်းလႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် တေႃႇပေႃးလႆႈမီးလုၵ်ႈမီးလၢၼ် မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးၵႂႃႇၼႃႇလုၼ်ႈၼေႃႈ။ ၵွႆးၼႃႇဝႃႈ မွင်ၵေႃႉၵၢမ်ႇႁၢႆႉၼႃႇၵေႃႈ ၺႃးမေးၶီႈပႅတ်ႈၶီႈလႅၼ် ၸဝ်ႈၸူႉၸႂ်ၼမ်ဝႃႈ ဢမ်ႇႁဵတ်းဢမ်ႇႁၢင်ႈဢမ်ႇသၢင်ႈဢမ်ႇပွင် ႁႂ်ႈမေးၵိၼ်ဝူၺ်ႇၸၢႆႇဝူၺ်ႇလႄႇ ၵၢင်ၶမ်ႈၵၢင်ၶိုၼ်း ၶဝ်ႈတၢင်တေႃႇပၢင်လွင်းယူႇတႃႇသေႇ။ ဢူဝ်း မၼ်းပဵၼ်ႁိူၼ်းပဵၼ်ယေးလႆႈယူႇၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လေႃႇမုၼ်တူၼ်ႈၸႂ် ပၼ်ႁႅင်းၸႂ် တေႃႇလုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းဢေႃႈ။ ၸေႇတၼႃႇ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ။ ပေႃးႁဝ်းလႆႈလေႃႇမုၼ်တူၼ်ႈၸႂ်ပၼ်ၼင်ႇၼႆ ၵူၼ်းႁဝ်းမၼ်းၵေႃႈ တေမီးပိင်ႇၺႃႇၺၢၼ်ႇ ၼမ်ၶိုၼ်ႈလူး။ ဢၼ်လႂ်လီဢၢႆ ဢၼ်လႂ်ဢမ်ႇတၼ်းလီဢၢႆ ႁိရိဢေႃးတပ်ႉပ တၢင်းလီဢၢႆ တေႃႇဝူတ်ႈတေႃႇၵၢမ်ႇ တၢင်းမိူၵ်ႈတၢင်းလိူင်ႈ မၼ်းၵေႃႈတေပေႃႇမႃး ၼႂ်းၵႄႈၵၢင်မၢၵ်ႇႁူဝ်ၸႂ် ပၢၼ်ပဵၼ်ၵူၼ်းလူးၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းဢေႃႈ ၵမ်တႅမ်ႈ ၸွင်ႇပႃးထိုင်ပေႃးၸေးလေး ၽိတ်ႈပၢင်မိူဝ်းဝႆႈပၼ်ယဝ်ႉၶႃႈ။ ႁူမ်ႈလူၺ်ႈတဵၼ်းႁွမ် ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်မီးၵႃႇထႃႇ တူဝ်တႅမ်ႈ တူဝ်ၵျုၵ်ႉ တူဝ်မုၼ်း သြႃႇသမႃး တႄႉတႄႉ ၵျုၵ်ႉမုၼ်း ပဝ်ႇၵႃႇထႃႇ သၢင်ႈၸႂ်ပၼ်ယဝ်ႉ သေၶျွင်ႉသေၶျႃး ၸွင်ႇၵႃႈလႆႈၽိတ်ႈပၢင်ၵႂႃႇမိူဝ်းဝႆႈပၼ် တီႈမႄႈသၢႆၵေႃႈ တီႈႁိူၼ်းမႄႈပႃႈဢူႉရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင် ပီႈၼွင်ႉႁဝ်းၶႃႈၼေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ယူႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပလုင်ပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉၵဵင်းႁၢႆး ၶၢႆႉတီႈယူႇတီႈၵိၼ်လႆႈ ဝၼ်းထီႉ 1 ဝၼ်းထီႉ 2 ဝၼ်းထီႉ 3 လႆႈလီၼေႃႈ။ လူင်းၼႃႈၵၢၼ်မႂ်ႇ ၸႃႉၸိူဝ်းၼႆႉ သိုဝ်ႉလူတ်ႉလႃႈၵႃးၶီႇၼေႃႈ ဝၼ်းထီႉ 1 ဝၼ်းထီႉ 2 ဝၼ်းထီႉ 3 ၶႃႈ။ ၸၼေႇ တၢင်းၼူၺ်ႇ တၼင်းလႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်လႆႈ တီႈလဵၼ်ႇႁႃႈၸၵ်းသၢၼ်ၶႃႈ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉၼၼ်ႉ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပေႃးယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၼႆၶႃႈဢေႃႈ။ ပေႃးၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉမိူင်းပၢႆး ၼွင်ႉၸၢႆးတီႈယူႇတၢင်းလွႆသၵဵတ်း တေလဵင်ႉၸဝ်ႈတီႈမိူဝ်းၽုၵ်ႈၵၢင်ၼႂ်ၸွင်ႇလႆႈ လႆႈလီဢေႃႈ။ ဢွၼ်တၢင်း 9 မူင်းၵၢင်ၼႂ်ၼေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃးယဝ်ႉ ပေႃးတဵၼ်းႁွမ်ၸဝ်ႈၶုၼ်သိၵျႃးသုတ်းသဵင်ႈယဝ်ႉ ၵေႃႈၸုၼ်ႉလႆႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈဢေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ မႃးၼႂ်းဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ပေႃးၵႂႃႇထိုင်တီႈသႅင်ႇၵႃႇၽီႇၸၢင်ႉထႆးယဝ်ႉၼေႃႈ။ ဢမ်ႇၼၼ် တေၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇ ၸမ်ပေႇ ၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈ။ ပေႃးယူႇၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တၢင်းဝဵင်းၶုၼ်ယူမ်းၵေႃႈ ပုၵ်ႈၸေႃႇၵူဝ်းၵႂႆႇလႆႈတီႈလဵဝ်ၶႃႈ။ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇထႅင်ႈပုၵ်ႈၼိုင်ႈၶႃႈ တီႈတုၵ်းယွၼ်းၵၼ်မႃးတင်းၼမ်ၼေႃႈ ၼွင်ႉမူၺ်ဢူး ႁွင်ႉၵီႇလိတ်ႈၵၼ်တင်း ၽူႈၶႅၼ်ႇၽူႈလူင်ႉလႅၼ်ႇ ပေႃႈထဝ်ႈသၢႆမၢဝ်းၶႃႈ။ ဢမ်ႇႁၼ်ၵေႃႈၶႂ်ႈႁၼ်ၶႃႈ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၵၼ် ၼႂ်းတႃ ၼၢင်းမႂ်းလိုမ်းယၢပ်ႇယဝ်ႉ။ ဢၼ်ငိၼ်းယဝ်ႉၵႂၢမ်းမွၼ်ႇ သူမေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁၵ်ႉႁဝ်းသူၼႆႉ ၽႂ်ယႂ်ႇၼမ်။ ဢေႃႈ ၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် ပီႈၸၢႆးမၢဝ်း ၵူၼ်းလဝ်ႈၸႂ်ဢွၼ်ႇၼမ်။ လွင်ႈမႂ်းတွင်းယူႇ ၽၼ်ႁၼ်တႄႉဢၼ်ၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းတႃ ႁႂ်ႈၸၢႆးၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ ဢမ်ႇမီးယဝ်ႉ တႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၸၢႆးမီးၸူႉႁၵ်ႉပႅင်းၵေႃႈမႂ်းယဝ်ႉ။ မိူဝ်ႈဝၼ်းႁဝ်းႁႃလႆႈၸုင်ယိပ်းမိုဝ်းၸွမ်းၵၼ် ႁၼ်မႂ်းတႃ ၼၢင်းမႂ်းလိုမ်းယၢပ်ႇယဝ်ႉ။ ဢမ်ႇငိၼ်းယဝ်ႉၵႂၢမ်းမွၼ်ႇ သူမေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁၵ်ႉႁဝ်းသူၼႆႉ ၽႂ်ယႂ်ႇၼမ်။ ဢေႃႈ ၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် ပီႈၸၢႆးမၢဝ်း ၵူၼ်းလဝ်ႈၸႂ်ဢွၼ်ႇၼမ်။ လွင်ႈမႂ်းတွင်းယူႇ ၽၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းၸႂ် ႁႂ်ႈၸၢႆးၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ပၢၼ်ပဵၼ်ၵူၼ်းႁဝ်း တေယူႇၸွမ်းၵၼ်လႆႈ တေႃႇၸူဝ်ႈတေႃႇပၢၼ် ၵႂႃႇဝၼ်းတႃႇမိူဝ်းၼႃႈၵေႃႈ ၵဵဝ်ႇလူၺ်ႈလွင်ႈ ၼၢမ်ႇၵၢမ်ႇၶဵဝ် ၸတႃႇဝႃႇသၼႃႇ ၵုသူဝ်ႇၽွၼ်းလီ တီႈလႆႈႁဵတ်းႁၢင်ႈသၢင်ႈပွင်ၸွမ်းၵၼ်မႃး။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်း မိူဝ်ႈလႂ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ လူဝ်ႇၽွမ်ႉၽဵင်ႇၽွမ်ႉႁူမ်ႈ ၸၵ်းဢဝ်လုၵ်ႈ ၸုင်ဢဝ်လၢၼ် တွႆႇၶႅၼ်ၵၼ် ပွင်ၵၢၼ်လီ ၵွင်းမူးၵုသူဝ်ႇၸွမ်းၵၼ် ဢလူဝ်ႇပၢၼ်ပဵၼ်ၵူၼ်း ႁဝ်းၵေႃႈတေယူႇၸွမ်းၵၼ် မၵ်းမၼ်ႈမၼ်ႈၵိုမ်းလႆႈ တေႃႇပေႃးမီးလုၵ်ႈမီးလၢၼ် လႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ်ၵႂႃႇၼႃႈ။ ၵွပ်ႈပိူဝ်ႈႁဝ်းၶႃႈၼပ်ႉယမ် ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈတႅၵ်ႇယၢႆႈ တေဢမ်ႇလႆႈယုင်ႈယၢႆႈ တေဢမ်ႇလႆႈပၢႆႈပႅတ်ႈၵၼ် ဢမ်ႇလႆႈပဵၼ်ႁၢင်ႈပဵၼ်မၢႆႈ ၸေႇတၼႃႇပဵၼ်ၼင်ႇၼႆၼေႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ၽိတ်ႈပၢင်းပုၵ်ႈၸေႃႇမိုဝ်းဝႆႉပၼ်ယဝ်ႉၶႃႈ။ ၸိူဝ်းၸႃႉၵႂၢမ်းတၼ်းၶိုတ်းပိူၼ်ႈၼေႃႈ တီႈသႅင်ႇမေႇပႃႇမႃးလီး ယူႇတီႈတၢင်းၽႄသီ ၸုမ်းႁိမ်းၵႄႈၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈၶႃႈဢေႃႈ။ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းၸၼေႇ ဝၼ်းသဝ် တီႈ 1 ၼႂ်းဝၼ်းတဵင်ႈငဝ်းၶဝ်ႈ ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 6 လွင်ႈ 10 ၶမ်ႈၼေႃႈ။ ယဝ်ႉလိူၼ် 6 တေၵႂႃႇလပ်းၵျႃႇသပတေး ဝၼ်းၽတ်းတီႈ 6 ၶႃႈ။ ပဵၼ်လိူၼ် 6 လပ်း လပ်းၵိၵ်ႉၼေႃႈ။ ၵွပ်ႈပိူဝ်ႈပဵၼ်လိူၼ်ၵူပ်ႉ လပ်း 15 ၶမ်ႈၶႃႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၼၵႃးၶမ်း ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႆႇ တူဝ်ႈဝဵင်း တူင်ႇဝဵင်း ၸႄႈဝဵင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ။ ႁဝ်းၶႃႈၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈဝတ်ႉၽြႃးသိင်ၵေႃႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ ႁႂ်ႈၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပေႃႈ ပေႃႈလုင်းၽူၼ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ပုၵ်ႈၸေႃႇလႆႈတီႈၼၼ်ႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆးၶႃႈ။ ၵူၺ်းၼႃႇ မိူဝ်ႈၽုၵ်ႈတၢင်းတီႈဢမ်ႇလီ ဢၼ်ၼႆႉတူၵ်းယူႇသႂ်ႇတီႈၼႃး ဢမ်ႇလီၵဵဝ်ႇၸႃး တေၸႃးႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃးႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉၶုတ်း ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ငိူင်ႉဝႄႈဢေႃႈ လွင်ႈၼႆႉ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆႈဢမ်ႇပေႃး။ မိူဝ်ႈၽုၵ်ႈၼၼ်ႉပဵၼ်ဝၼ်း ၽီၵိၼ်မႃပႃး ဢမ်ႇလီတေၸႃးသိုဝ်ႉမႃမႃးလဵင်ႉ တေၸႃးၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၽုၵ်ႈ ဢဝ်လႅမ်ၸဵပ်းၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵၢင်ၼႂ်လႆႈၵၢင်ၶမ်းလီ ၽႂ်ၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၶႃႈ။ မိူၼ်ၼင်ႇတၢင်းမိူင်းတႆးႁဝ်းၶႃႈၵေႃႈ မိူဝ်ႈၽုၵ်ႈတႆႈလႆႈၼေႃႈ။ တွင်ႇၵီႇ လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႈ လၢႆးၶႃႈ မိူင်းၵိုင်ၶႃႈ ၵပ်းသိုပ်ႇပုၵ်ႈၸေႃႇၵူဝ်းၵႆႇလႆႈတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉလႃႈသဵဝ်ႈ တၢင်းယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႆႇလႆႈတီႈတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႉ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၼႆလႄႈ တေၸႃႉတႅပ်း တေၸႃႉသိုဝ်ႉ မႆႉတူင် မႆႉၵွၼ်ႇ မႆႉပႅၼ်ႈ မႆႉၽၢၵ်ႇ မႆႉႁူဝ်ႉ မႆႉသဝ် တေၸႃႉတႃႇတီႈတေႁဵတ်း ၵၼ်းမိတ်ႈလႅဝ်းၵွင်ႈၵၢင်ႇ ၶႅမ်ႉလီၼႃႇၶႃႈၼေႃႈ။ ၵၼ်းၸေႃးၵၼ်းသဵမ် ၸႃႉၸိူဝ်းၼႆႉ လႆႈလီၼႃႇၶႃႈ။ တၢင်းႁိူဝ်ႈ ပိုင်ႈသႂ်ႇၽႃႇတီႇသႅင် ၶိတ်းတူၵ်းသႂ်ႇၼင်ႇပၢတ်ႈ 6 6 ပၼ်ႇၶိုၼ်ႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 27 ၸိုဝ်ႈဝႃႈ သမၼယၢမ်း ယၢမ်းလီ လီလွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ။ ယဝ်ႉၵေႃႈ လွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃး 16 လႅမ်ႈၼေႃႈ။ ပဵၼ်ဝၼ်းမႁႃႇသရေႃးၵ ႁႂ်ႈၵွင်ႈႁႂ်ႈမွင်း မူၼ်ႈမူၼ်ႈပျေႃႇပျေႃႇ ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃးလႄႈ ၸဝ်ႈဝၢၼ်ႈၸဝ်ႈမိူင်း။ မိူဝ်ႈၽုၵ်ႈပဵၼ်ဝၼ်းႁူဝ်ၸပ်းမွၼ် တီႈၼႃႈႁိူၼ်းတႃယေး တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး တေႃႉၶူဝ်းလဵင်း ယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ပဵၼ်ၼႃႈႁိူၼ်းတႃယေး လႆႈလီၼေႃႈ။ ၽိတ်ႈမွၵ်ႇလၢတ်ႈ ၽွင်ၵုင်ႇၵူၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူးပႃး ႁဝ်းၵဵဝ်ႇၸႃး တေတႄႇၼႃႈႁိူၼ်း တေတႅပ်းတတ်းဢဝ်ၵူၼ်းၸၢႆးမႃးပဵၼ်ၽူဝ် တႅပ်းတတ်းၸႂ်ဢဝ်ၼၢင်းယိင်းမႃးပဵၼ်မေး တႄႇၼႃႈႁိူၼ်းတႃယေး ပၢၼ်ပဵၼ်ၵူၼ်း ၼင်ႇႁိုဝ်တေပဵၼ်ႁိူၼ်းပဵၼ်ယေးၵႂႃႇၼႃႈ လႆႈလီၼႃႇၼေႃႈ။ ၽိတ်ႈမွၵ်ႇလၢတ်ႈပၼ် ၽူႈယႂ်ႇၵူၼ်းလူင် လႆႈႁူႉပွင်ႇၸႅင်ႈလႅင်းပၼ် ပီႈၼွင်ႉႁဝ်းၶႃႈ။ သၢႆႉၶူၼ်ႁူဝ် လႆႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵေႃႈလႆႈလီၶႃႈ။ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် လႆႈတေၸႃႉႁဵတ်းႁႅင်း ႁူပ်ႉထူပ်း မိူဝ်ႈၽုၵ်ႈမိူဝ်းၼႃႈ ဢမျၢတ်ႈၼမ်ႉတွၼ်း တေၸွမ်းမႃးပဵၼ် ပၢၵ်ႇတူပ်ႉႁဵင်တူပ်ႉ။ ၶိင်ႇၼႃႇလီႇ ၵွင်းမွင်းယၢမ်း တႃႇတီႈတေတေႃႉ ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး ဝၼ်းမိူဝ်ႈၽုၵ်ႈ ၵၢင်ဝၼ်းတဵင်ႈ 12 ၼၢႆႇ တေႃႇပေႃးထိုင်ဝၢႆးမွင်းၶႂၢႆး ၶႅမ်ႉလီၼႃႇၼေႃႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ငိုၼ်းၶမ်းပိတ်ႉၸေး ဢုၵ်ႉၸႃႇပိတ်ႉၸေး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ဝၵ်ႉပၢၵ်ႇသၢႆႉႁႂ်ႈမႃး ဝၵ်ႉပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈသေလႄႈ ၵုင်ႇၵူၼ်းမုၼ်ငဝ်း တဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ လႆႈမၢၵ်ႈလႆႈမီး လႆႈလီသေဢွၼ်တၢင်းသေၵဝ်ႇ ၶိုၼ်ႈယႂ်ႇမၢၵ်ႈမီးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၽႅၼ်ႇလိၼ်ဝႆႉၼိူဝ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး မီးယူႇတီႈၵုင်းထဵပ်ႈ ႁဵတ်းလုၵ်ႈၸၢင်ႈၵူႈဝၼ်းၵူႈၼႂ် ၵူႈၶမ်ႈၵူႈၶၢဝ်းၵူႈၶိင်ႇ ႁဵတ်းလုၵ်ႈလဵင်ႉႁႂ်ႈပေႃႈလဵင်ႉၸႂ် လဵင်ႉၽူဝ်လဵင်ႉမေး ၵၼ်ၶဝ်ႈမိူင်းထႆး မီးယူႇတီႈမိူင်းထႆး။ မၢင်ၸိူဝ်းၵေႃႈလႆႈထူပ်းတၢင်းၵူဝ် တၢင်းၶူဝ် တၢင်းႁွင်ႉ တၢင်းႁႆႈ၊ မၢင်ၸိူဝ်းၵေႃႈလႆႈထူပ်းတၢင်းလီ တၢင်းၶီၵေႃႈၶႂ်ႈယိၼ်းယႃႈ၊ မၢင်ၸိူဝ်းၵေႃႈလႆႈမီးၼႃႈၵၢၼ် မီးၵူႈမီးလုၵ်ႈမီးလၢၼ်၊ မၢင်ၸိူဝ်းသမ်ႉလႆႈတူၵ်းၼႃႈၵၢၼ် ပေႃးၽၢၼ်ႁိုဝ်မီး